ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ယွၼ်းတူင်ႉတၵ်ႉမႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ၶႃႈႁဝ်းတေမႃးသွၼ်ဢီႈသင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉၶႃႈႁဝ်းတေမႃးၽၢင်ႉသတိပီႈၼွင်ႉၶဝ်ၼႆႉၶႃႈၼေႃႈ။ ၸိူဝ်းတီႈႁႃသိုဝ်ႉၶွင်မိုဝ်းသွင်ၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဝႃႈမီးၸိူင်ႉႁိုဝ်ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမီးတူဝ်ထူပ်းတၢင်းႁၼ်တီႈယၢမ်ႈၸိူဝ်းမႃးၺႃးမႃးၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ဝၼ်းၼၼ်ႉၵေႃႈ ၶႃႈႁဝ်းႁၼ်ၼွင်ႉၵူၼ်းတႆးႁဝ်းၵေႃႉၼိုင်ႈၼႆႉၶႃႈၼေႃႈ ၵေႃႈၵႂႃႇသိုဝ်ႉၾူၼ်းမိုဝ်းသွင်မႃးၼႆႉၶႃႈၼေႃႈ။ ဢေႃႈၶႃႈ ၵႂႃႇသိုဝ်ႉမိုဝ်းသွင်မႃးၼႆႉၶႃႈၼေႃႈ။ ၸႂ်ႉလႆႈ 2 လိူၼ်ၼႆႉၶႃႈၼေႃႈ ယဝ်ႉၵေႃႈမၼ်းလွၵ်ႉၼႆႉၶႃႈၼေႃႈ။ ႁဵတ်းသင်လႄႈလွၵ်ႉၼႆႉၶႃႈၼေႃႈ ၶႃႈႁဝ်းတေမႃးလၢတ်ႈၼႄၼႆႉၶႃႈၼေႃႈ။ မၼ်းလွၵ်ႉၸိူင်ႉႁိုဝ်ၼႆႉၶႃႈၼေႃႈ။ မၼ်းတေလွၵ်ႉဝႃႈ မိူၼ်ၸိူင်ႉတီႈၼႃႈၾူၼ်းၶႃႈႁဝ်း ၼႄဝႆႉၼႆႉၶႃႈၼေႃႈ။ ၵမ်းၶႃႈၼေႃႈ ၶႃႈႁဝ်းလႆႈပေႃႉၶႅပ်းႁၢင်ႈမၼ်းဝႆႉယူႇၼႆႉၶႃႈၼေႃႈ။ ၵႂႃႇသိုဝ်ႉသႅမ်သုင်းၼႆႉၶႃႈၼေႃႈ။ မိူင်းထႆးၼႆႉၼႆႉၶႃႈၼေႃႈ။ ပေႃးပဵၼ် ဢၼ်ၼႆႉတေၵဵဝ်ႇၵပ်းၾူၼ်းတီႈမိူင်းထႆးၼႆႉၶႃႈၼေႃႈ။ မိူင်းမၢၼ်ႈတႄႉၵေႃႈ ဢပ်ႉတဵတ်ႉဢမ်ႇမီးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ၶႃႈႁဝ်းလႆႈထၢႆႇၼႃႈၾူၼ်းမၼ်းဝႆႉၼႆႉၶႃႈၼေႃႈ။ မိူဝ်ႈဝၼ်းၼၼ်ႉမႃးထၢမ်တီႈၶႃႈႁဝ်းၼႆႉၶႃႈၼေႃႈ ၵႂႃႇသိုဝ်ႉသႅင်ႇတၢင်ႇသႅင်ႇမႃးၼႆႉၶႃႈ သႅင်ႇၾူၼ်းမႃးၼႆႉၶႃႈၼေႃႈ။ သိုဝ်ႉလႆႈ 2 လိူၼ်ၼႆႉၶႃႈ ပဵၼ်မိုဝ်းသွင်ၼႆႉၶႃႈၼေႃႈ။ ယဝ်ႉၵေႃႈမၼ်းလွၵ်ႉၼႆႉၶႃႈၼေႃႈ ဝႃႈမၼ်းလွၵ်ႉၸိူင်ႉႁိုဝ်ၼႆႉ မၼ်းတေမီးၶေႃႈၵႂၢမ်းၸိူင်ႉၼႆၶႃႈၼေႃႈ ပဵၼ်ၽႃႇသႃႇထႆးဝႆႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈၶဝ်တင်ႈပဵၼ်လိၵ်ႈထႆးၼႆႉၶႃႈၼေႃႈ။ ဢၼ်ၼႆႉၶႃႈ မၼ်း ၶႃႈႁဝ်းတေဢၢၼ်ႇႁႂ်ႈထွမ်ႇၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈတေဢၢၼ်ႇလႆႈႁင်းၵူၺ်း ၵမ်ႈၽွင်ႈၵေႃႈတေဢမ်ႇဢၢၼ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉမၼ်းလႆႈဝႃႈ โทรศัพท์เครื่องนี้ถูกล็อก ၼႆႉၶႃႈၼေႃႈ။ ဢေႃႈ ၾူၼ်းႁဝ်းၶႃႈၼႆႉ ถูกล็อก ၼႆႉၶႃႈၼေႃႈ။ กรุณาชำระค่าบริการของเบอร์ที่ผูก ၼႆႉၶႃႈၼေႃႈ สัญญา ၼႆႉၶႃႈၼေႃႈ။ ဢေႃႈၶႃႈ မၼ်းႁႂ်ႈႁဝ်းၶႃႈၵႂႃႇၸၢႆႇငိုၼ်းတီႈဢၼ်တိတ်းၶၢင်ႉဝႆႉတီႈၵုမ်ႇပၼီႇတီႈၶၢႆၾူၼ်းပၼ်ႁဝ်းၼၼ်ႉၼႆႉၶႃႈၼေႃႈ။ ၽုၵ်ႇၵပ်းသၼ်ယႃးၼႆႉၶႃႈၼေႃႈ။ ဢၼ်တူၵ်းလူင်းမီး ပိူၼ်ႈႁွင်ႉၸိူင်ႉႁိုဝ် လိၵ်ႈၵိၼ်ၵႅၼ်ႇၼႆႉၶႃႈၼေႃႈ။ လိၵ်ႈႁူမ်ႈမၢႆသၼ်ယႃးၼႆႉၶႃႈၼေႃႈ တီႈတူၵ်းလူင်းၵၼ်လွင်ႈငိူၼ်ႈၶႆၼႆႉၶႃႈၼေႃႈ တီႈႁဝ်းၶႃႈတူၵ်းလူင်းသေသိုဝ်ႉမႃးၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ให้เร็วที่สุด เครื่องนี้ให้เร็วที่สุด ၼႆႉၶႃႈၼေႃႈ။ หลังจากชำระแล้วจะบอกปลดล็อกเพื่อกลับมาใช้งานตามปกติ ၼႆႉၶႃႈၼေႃႈ။ ၶဝ်လၢတ်ႈဝႃႈ ႁႂ်ႈၵႂႃႇၸႂ်ႉငိုၼ်းႁႂ်ႈဝႆးတီႈသုတ်းၼႆႉၶႃႈၼေႃႈ။ ပေႃးဝႃႈၸၢႆႇငိုၼ်းၶူပ်းယဝ်ႉၼႆ ပိူၼ်ႈၵေႃႈတေပူတ်းလွၵ်ႉပၼ် ၶိူင်ႈႁဝ်း ႁႂ်ႈမၼ်းၸႂ်ႉၶိုၼ်းလႆႈမိူၼ်ၵဝ်ႇ မိူၼ်ဢၼ်ႁဝ်းသိုဝ်ႉမႃးၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈသင်လႄႈမၼ်းလွၵ်ႉၸိူင်ႉၼႆၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈၶိူင်ႈဢၼ်ၼႆႉမၼ်းတိတ်းပရူဝ်ႇၼႆႉၶႃႈၼေႃႈ။ ပိူၼ်ႈတေၸတ်းပရူဝ်ႇမူဝ်းသျိၼ်းၼႆႉၶႃႈၼေႃႈ။ ပေႃးပဵၼ်ၼၼ်ႉၵေႃႈ တီႈၶိူင်ႈ လၢတ်ႈသိုဝ်ႈသိုဝ်ႈဝႃႈပဵၼ်ၵႂႃႇသိုဝ်ႉၶိူင်ႈထုၵ်ႇတီႈသူၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ပိူၼ်ႈၶၢႆၶိူင်ႈမၼ်း 6,900 ၼႆႉၶႃႈၼေႃႈ။ 6,900 ၼႆႉၶႃႈၼေႃႈ။ ငိုၼ်းထႆးၼႆႉၶႃႈၼေႃႈ။ ပိူၼ်ႈတေ ၼင်ႇႁိုဝ်ပိူၼ်ႈတေၶၢႆလီၼၼ်ႉၼႆႉၶႃႈၼေႃႈ။ ပိူၼ်ႈတေၶၢႆ 2,000 လုၵ်ႉတီႈ ၵႃႈၶၼ် 6,000 ၼႆႉၶႃႈၼေႃႈ။ 6,000 ပၢႆၼႆႉၵေႃႈ ၸႂ်ႈတေၶၢႆပၼ်ပီႈၼွင်ႉၶဝ် 2,000 ၼႆႉၶႃႈၼေႃႈ။ ပိူၼ်ႈတေႁဵတ်းၸိူင်ႉၼၼ်ၼႆႉၶႃႈၼေႃႈ။ 2,000 ယဝ်ႉၵေႃႈ တူၵ်းလူင်းၵၼ်ဝႃႈ တေလႆႈၸၢႆႇပၼ်ႁဝ်းၶႃႈၸႂ်ႉဢိၼ်ႇထႃႇၼႅတ်ႉၼႆႉၶႃႈၼေႃႈ။ တေႃႇလိူၼ် တေႃႇလိူၼ်ၼႆႉၶႃႈၼေႃႈ။ တေလႆႈၸၢႆႇၵႃႈဢိၼ်ႇထႃႇၼႅတ်ႉ 1 လိူၼ်ၼႆႉ 499 599 ၸိူင်ႉၼၼ်ၶႃႈၼေႃႈ။ 599 ၼႆႉၶႃႈ 500 600 ၼၼ်ႉၶႃႈၼေႃႈ။ တေလႆႈၸၢႆႇၵူႈလိူၼ် ဢမ်ႇၼၼ်ၵေႃႈ 1 လိူၼ် 400 ၼႆႉၶႃႈ 400 ဝၢတ်ႇၼႆႉၶႃႈၼေႃႈ။ ၵေႃႈ တႃႇ 10 လိူၼ်ၼႆၸိူင်ႉၼၼ်ၶႃႈၼေႃႈ။ မၼ်းတေမီးၶေႃႈတူၵ်းလူင်းၵၼ်ၸိူင်ႉၼၼ်ဝႆႉၼႆၶႃႈၼေႃႈ။ ၵမ်ႈၽွင်ႈတေၵႂႃႇဢဝ်ၶွင်ငိုၼ်းဢမ်ႇပေႃးၵေႃႈ ၵႂႃႇဢဝ်ၶွင်ထုၵ်ႇမႃးၸိူင်ႉၼၼ်ၶႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈၵႂႃႇသိုဝ်ႉမႃးၼႂ်း ပိူၼ်ႈၶၢႆ တႄႉၵေႃႈၶၢႆၼႃႈလၢၼ်ႉ 6,000 ပၢႆ 6,900 ၸိူင်ႉၼၼ်ၶႃႈၼေႃႈ။ ပေႃးႁဝ်းၶႃႈၵႂႃႇသိုဝ်ႉၼႂ်း ၵႃႈၶၼ်ထုၵ်ႇၼႆၶႃႈၼေႃႈ 2,000 ၼႆၶႃႈ။ ယဝ်ႉၵေႃႈဢဝ် တူၵ်းလူင်းၵၼ်ဝႃႈ တေၸႂ်ႉဢိၼ်ႇထႃႇၼႅတ်ႉ တႃႇ 10 လိူၼ်ၼႆၶႃႈၼေႃႈ။ 1 လိူၼ် 500 ၸိူင်ႉၼၼ်ၵေႃႈ 499 ၸိူင်ႉၼၼ်ၵေႃႈ ႁဝ်းၶႃႈၵေႃႈ မိူၼ်ၸိူင်ႉဝႃႈ ၵႂႃႇၸိုၵ်းသေသိုဝ်ႉၼႆၶႃႈၼေႃႈ ၽွၼ်ႇၼႆၶႃႈၼေႃႈ။ ၸႂ်ႉၵႃႈဢိၼ်ႇထႃႇၼႅတ်ႉ တေလႆႈၸၢႆႇၵႃႈဢိၼ်ႇထႃႇၼႅတ်ႉ 1 လိူၼ် 500 500 ၸိူင်ႉၼၼ်ၶႃႈၼေႃႈ။ ႁဝ်းၵေႃႈတေလႆႈၸၢႆႇတေႃႇ 10 လိူၼ်ၼႆၶႃႈၼေႃႈ။ ပေႃး 10 လိူၼ်မူတ်းၼႆၵေႃႈ ႁဝ်းၶႃႈၵေႃႈတေဢမ်ႇလႆႈၸၢႆႇထႅင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပႆႇၶူပ်း 10 လိူၼ်ၼႆ ႁဝ်းၶႃႈၵေႃႈတေလႆႈၸၢႆႇပၼ်ၵူႈလိူၼ် ၵူႈလိူၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈၵႂႃႇဢဝ်ၶိူင်ႈၵႃႈၶၼ်ထုၵ်ႇမႃးသေယဝ်ႉ တူၵ်းလူင်းပိူၼ်ႈဝႆႉၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉ ၵမ်ႈၽွင်ႈၵူၼ်းတႆးႁဝ်းတႄႉၵေႃႈ တေဢမ်ႇၵႂႃႇသိုဝ်ႉလႆႈၸိူင်ႉၼၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းဢမ်ႇမီးတီႈႁိူၼ်းတီႈယေးၼႆၶႃႈၼေႃႈ၊ ဢမ်ႇမီးဢိင်ထွင်သူႇၼႆၶႃႈၼေႃႈ၊ ပိူၼ်ႈတေဢမ်ႇပၼ်ႁဝ်းၶႃႈၽွၼ်ႇၸိူင်ႉၼၼ်ၼႆၶႃႈၼေႃႈ။ ၵမ်ႈၽွင်ႈၼႆႉ တေပဵၼ်ၵူၼ်းထႆးၶဝ်ၵႂႃႇၽွၼ်ႇမႃးၼႆၶႃႈၼေႃႈ။ ၵႂႃႇတိတ်း သိုဝ်ႉသေ တိတ်းပရူဝ်ႇမူဝ်းသျိၼ်းၸိူင်ႉၼၼ်မႃးၼႆၶႃႈၼေႃႈ။ ၵူၺ်းၵႃႈ ၵမ်ႈၽွင်ႈၼႆႉသမ်ႉ ၸၢႆႇငိုၼ်းဢမ်ႇပႆႇမူတ်းၼႆၶႃႈၼေႃႈ၊ ၶဝ်ၵေႃႈဢဝ်မႃးၶၢႆၸွမ်းလၢၼ်ႉမိုဝ်းသွင်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆၶႃႈၼေႃႈ ၶဝ်မႃးၶၢႆ ၶဝ်သိုဝ်ႉမႃး 2,000 ၼႆၶႃႈၼေႃႈ 2,000 ၼႆၶႃႈၼေႃႈ မႃးၶၢႆပၼ်တီႈလၢၼ်ႉၾူၼ်းၸိူဝ်းၼႆႉ မၢင်ၵေႃႉၵေႃႈ ပေႃးလႆႈ 2,500 3,000 ၼႆၶႃႈၼေႃႈ ၶဝ်ၵေႃႈဢဝ်ၶွင်ၶဝ်ၼၼ်ႉမႃး လႆႈဝႃႈမႃးၵမ်ႉၼၼ်ႉၶႃႈၼေႃႈ မၢင်ၵေႃႉၵေႃႈတေဝႃႈမႃးၶၢႆၼႆၶႃႈၼေႃႈ ၸိူင်ႉၼၼ်ၶႃႈ မၼ်းတိုၵ်ႉတိတ်းပရူဝ်ႇ တွင်ႈတေလႆႈၸၢႆႇပၼ်တီႈသုၼ်မၼ်း တီႈႁဝ်းၶႃႈၵႂႃႇသိုဝ်ႉမၼ်းၼၼ်ႉ ၼိုင်ႈလိူၼ် 500 500 ၸိူင်ႉၼၼ်ယူႇၼႆၶႃႈၼေႃႈ ၵူၺ်းၵႃႈဝႃႈ မၼ်းတိတ်းပရူဝ်ႇဝႆႉယူႇၼႆၶႃႈ ၶဝ်ဢဝ်မႃးၶၢႆၼႆၶႃႈၼေႃႈ ဢမ်ႇၼၼ်ၵေႃႈမႃးၵမ်ႉ 2,000 2,500 3,000 ၸိူင်ႉၼၼ်ၶႃႈၼေႃႈ ယဝ်ႉၵေႃႈ ၶဝ်ၵေႃႈဢမ်ႇမႃးဢဝ်ၶိုၼ်းသေပွၵ်ႈၸိူင်ႉၼၼ်ၶႃႈၼေႃႈ ပွႆႇၵႂႃႇ ပွႆႇသုမ်းၵႂႃႇတီႈၼႂ်းလၢၼ်ႉၵမ်ႉၸိူင်ႉၼၼ်ၶႃႈၼေႃႈ ယဝ်ႉၵေႃႈ မၢင်ၵေႃႉၵေႃႈမႃးၶၢႆၼႆၶႃႈၼေႃႈ ပေႃးပဵၼ်ၸဝ်ႈၶွင်သႅင်ႇတီႈၶဝ်ႁူႉဝႃႈ မၼ်းတိတ်းပရူဝ်ႇၼၼ်ႉတႄႉၵေႃႈ ဢၢပ်ႈတေဢမ်ႇသိုဝ်ႉၼႆၶႃႈၼေႃႈ မၢင်ၵေႃႉၵေႃႈတေသိုဝ်ႉၼႂ်းၵႃႈၶၼ်ထုၵ်ႇထုၵ်ႇၼႆၶႃႈၼေႃႈ ၵူၺ်းၵႃႈပေႃးပိူၼ်ႈႁူႉမၢင်လၢၼ်ႉတႄႉၵေႃႈတေဢမ်ႇသိုဝ်ႉၼႆၶႃႈၼေႃႈ ယွၼ်ႉပိူဝ်ႈဝႃႈၶဝ်တိုၵ်ႉတိတ်း တေလႆႈၸၢႆႇၼီႈဝႆႉယူႇၼႆၶႃႈၼေႃႈ သင်ၸိူဝ်ႉဝႃႈႁဝ်းၶႃႈၸဝ်ႈၶွင်လၢၼ်ႉမၢင်ၵေႃႉၵေႃႈၶဝ်ဢမ်ႇႁူႉၼႆၶႃႈ ပိူၼ်ႈမႃးၶၢႆၶဝ်ၵေႃႈသိုဝ်ႉသေ ဢဝ်ဝၢင်းတီႈၼႃႈလၢၼ်ႉၶဝ်ၶိုၼ်းၼႆၶႃႈၼေႃႈ ပေႃးဝႃႈႁဝ်းၵေႃႈၵႂႃႇသိုဝ်ႉၼႆၶႃႈၼေႃႈ ႁဝ်းၵူၼ်းဢမ်ႇႁူႉၼႆၶႃႈၼေႃႈ ၵႂႃႇသိုဝ်ႉမိုဝ်းသွင် မႃးၸႂ်ႉၼႆၶႃႈၼေႃႈ ဝႃႈထုၵ်ႇလီၼႆၶႃႈၼေႃႈ ၵေႃႈ သင်ၸိူဝ်ႉၵႂႃႇသိုဝ်ႉၺႃးၶိူင်ႈတီႈဢၼ်ပိူၼ်ႈၸဝ်ႈၶွင်ၵဝ်ႇမၼ်းၼၼ်ႉ တိတ်းၼီႈဝႆႉတီႈသုၼ်မၼ်းယူႇၼၼ်ႉၼႆၶႃႈၼေႃႈ မိူဝ်ႈႁဝ်းၶႃႈသိုဝ်ႉမႃးၼၼ်ႉ မၼ်းတေဢမ်ႇပႆႇလွၵ်ႉသေတႃႉၼႆၶႃႈၼေႃႈ ၵူၺ်းၵႃႈၼႂ်းမိူဝ်ႈၶူပ်ႇဝၼ်းထီႉတႃႇတေၸၢႆႇငိုၼ်းယဝ်ႉ ၶဝ်ဢမ်ႇၵႂႃႇၸၢႆႇၼႆၶႃႈၼေႃႈ ပေႃးဝႃႈပူၼ်ႉၶၢဝ်းယၢမ်းမၼ်းတီႈဢၼ်ၶဝ်လူဝ်ႇၸၢႆႇလႄႈ ၶဝ်ဢမ်ႇၵႂႃႇၸၢႆႇၼၼ်ႉၼႆ တီႈသုၼ်မၼ်းတေလွၵ်ႉၶိူင်ႈ မၼ်းပဵၼ်ၸိူင်ႉၼႆၼႆၶႃႈၼေႃႈ မၼ်းတေသူင်ႇၶေႃႈၵႂၢမ်းမႃးၸိူင်ႉၼႆၼႆၶႃႈၼေႃႈ မၼ်းတေလွၵ်ႉ ႁဝ်းၶႃႈၵေႃႈတေၸႂ်ႉၾူၼ်းၼႆႉဢမ်ႇလႆႈၼႆၶႃႈၼေႃႈ ၼင်ႇ ပေႃးဝႃႈၸဝ်ႈၶွင်ၵဝ်ႇမၼ်းၼၼ်ႉ ဢမ်ႇၵႂႃႇၸၢႆႇငိုၼ်းတီႈသုၼ်တီႈၶဝ်သိုဝ်ႉမႃးၼၼ်ႉ ႁႂ်ႈမၼ်းပႄႇၼီႈၶဝ်သေၵွၼ်ႇၼႆၶႃႈၼေႃႈ ဢေႃႈၶႃႈ ယွၼ်ႉပိူဝ်ႈၼၼ် ႁဝ်းၶႃႈထုၵ်ႇလီၽၢင်ႉသတိၼႆၶႃႈၼေႃႈ ပေႃးဝႃႈၵႂႃႇသိုဝ်ႉၶိူင်ႈမိုဝ်းသွင်ၼႆၶႃႈၼေႃႈ သႅမ်သုင်းၼႆၶႃႈၼေႃႈ မိူဝ်ႈလဵဝ်မၼ်းၽုၵ်ႇတိတ်းပရူဝ်ႇမူဝ်းသျၼ်ႇၸိူင်ႉၼၼ်သေ ဢွၵ်ႇမႃးတင်းၼမ်တင်းလၢႆၼႆၶႃႈၼေႃႈ တေမီးမွၵ်ႈလုၼ်ႈမိူၼ်ၸိူင်ႉၼႆၶႃႈၼေႃႈ ဢၼ်ၼႆႉပဵၼ် J6 Plus ၼႆၶႃႈၼေႃႈ ယဝ်ႉၵေႃႈတေမီး J4 J4 Plus ၼႆၶႃႈၼေႃႈ A30 A50 ၸိူင်ႉၼႆၶႃႈၼေႃႈ တီႈဢၼ်ဢွၵ်ႇမႃးမႂ်ႇမႂ်ႇၼႆၶႃႈၼေႃႈ မၼ်းတေၶၢႆပရူဝ်ႇၼႆၶႃႈၼေႃႈ ၶဝ်တေၶၢႆႁဵတ်းႁႂ်ႈမၼ်းၶၢႆလီၼၼ်ႉၶႃႈၼေႃႈ မၼ်းတေမီးပရူဝ်ႇမူဝ်းသျၼ်ႇသေ ၶၢႆမႃးတင်းၼမ်တင်းလၢႆၼႆၶႃႈၼေႃႈ ယွၼ်ႉပိူဝ်ႈၸိူင်ႉၼၼ်ၼႆၶႃႈၼေႃႈ ႁဝ်းၶႃႈပေႃးဝႃႈတေၵႂႃႇသိုဝ်ႉမိုဝ်းသွင်ၼႆ ထုၵ်ႇလီၽၢင်ႉသတိသေ သိုဝ်ႉၼႆၶႃႈၼေႃႈ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၺႃးၶိူင်ႈတိတ်းပရူဝ်ႇၼႆ မႃးၸႂ်ႉလိူၼ်ဢမ်ႇထိုင် 2 လိူၼ်ဢမ်ႇထိုင်ၼႆၶႃႈၼေႃႈ ယဝ်ႉၵေႃႈ ၶိူင်ႈမၼ်းလွၵ်ႉၵႂႃႇၸိူင်ႉၼၼ်ၼႆ ႁဝ်းၶႃႈၵႂႃႇၶိုၼ်းတီႈၸဝ်ႈၶွင်လၢၼ်ႉမၼ်းၶိုၼ်း မၢင်လၢၼ်ႉၵေႃႈၶိုၼ်းပၼ်ငိုၼ်းႁဝ်းၶႃႈလီလီၼႆၶႃႈၼေႃႈ မၢင်ၵေႃႉ မၢင်လၢၼ်ႉ မၢင်သႅင်ႇ တီႈဢၼ်ပိူၼ်ႈၸႂ်ဢမ်ႇလီၼၼ်ႉၼႆၶႃႈၼေႃႈ ပိူၼ်ႈၵေႃႈတေဢမ်ႇပၼ်ၶိုၼ်းႁဝ်းသေပျႃးၼႆၶႃႈၼေႃႈ ႁႂ်ႈၵႂႃႇၶဝ်ႈတီႈသုၼ်မၼ်းၼႆၶႃႈ ပေႃးဝႃႈႁဝ်းၶႃႈၵႂႃႇၶဝ်ႈတီႈသုၼ်မၼ်းၼႆ ပိူၼ်ႈတေဢမ်ႇပူတ်းပၼ်ႁဝ်းၶႃႈၼႃႇ ယွၼ်ႉပိူဝ်ႈဝႃႈဢမ်ႇၸႂ်ႈၸိုဝ်ႈႁဝ်းသေသိုဝ်ႉဝႆႉၼႆၶႃႈၼေႃႈ ယဝ်ႉၵေႃႈ ထိုင်ပိူၼ်ႈပူတ်းပၼ်ႁဝ်းၵေႃႈ ႁဝ်းၶႃႈတေလႆႈၸၢႆႇၵႃႈၶၼ်မၼ်းထႅင်ႈ တင်းၼမ်တင်းလၢႆၼႆၶႃႈၼေႃႈ မၼ်းတေဢမ်ႇၶုမ်ႉ ဢမ်ႇၵုမ်ႇတွၼ်ႈတႃႇႁဝ်းၼႆၶႃႈၼေႃႈ မၼ်းတေၵဵင်ႈငိုၼ်းၼမ်ၼႆၶႃႈၼေႃႈ ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝႃႈပီႈၼွင်ႉၶဝ်ၵႂႃႇသိုဝ်ႉၾူၼ်းမိုဝ်းသွင်ၼႆ ႁႂ်ႈတေႁႂ်ႈတူၺ်းၶႃႈလႃႇ မၼ်းတိတ်းဢမ်ႇတိတ်းၸိူင်ႉၼၼ်ၶႃႈၼေႃႈ ၵေႃႈ ၶႃႈႁဝ်းတေမွၵ်ႇၼႄၼႆၶႃႈၼေႃႈ လၢႆးတူၺ်းမၼ်းၼႆၶႃႈၼေႃႈ ၵူၺ်းၵႃႈ လၢႆးတူၺ်းမၼ်းၼႆႉၵေႃႈ ဢမ်ႇၸႂ်ႈႁူဝ်ပၢၵ်ႇတဵမ်ၼင်ႇၵဝ်ႇၼႆၶႃႈၼေႃႈ ဝႃႈတေႁူႉဝႃႈမၼ်းတိတ်းပရူဝ်ႇ ဢမ်ႇတိတ်းပရူဝ်ႇၼႆၶႃႈၼေႃႈ ပရူဝ်ႇမူဝ်းသျၼ်ႇၼႆၶႃႈၼေႃႈ ပေႃးဝႃႈမၼ်းတိတ်းပရူဝ်ႇၼႆ မၼ်းၵေႃႈတေသႂ်ႇလႆႈသိမ်းၵူႈဢၼ်ယူႇၼႆၶႃႈၼေႃႈ ဢမ်ႇဝႃႈ တီႇထႅၵ်ႉ ဝၼ်းတူး ၶေႃး ထရူးမုပ်ႉ ၼႆၶႃႈၼေႃႈ မၼ်းၵေႃႈသႂ်ႇလႆႈၵူႈဢၼ်ၼႆၶႃႈၼေႃႈ ဢမ်ႇၸႂ်ႈသိမ်းၸဝ်ႈၶွင်ၵဝ်ႇၵေႃႈသႂ်ႇလႆႈယူႇၼႆၶႃႈၼေႃႈ ယွၼ်ႉပိူဝ်ႈဝႃႈၶဝ်တိုၵ်ႉၸၢႆႇၵႃႈမၼ်းယူႇၼႆၶႃႈၼေႃႈ ပေႃးဝႃႈၶဝ်တိုၵ်ႉၸၢႆႇၼီႈၶဝ်ယူႇတေႃႇပေႃးမူတ်းၼႆၵေႃႈ တေဢမ်ႇမီးလွင်ႈယၢပ်ႇတွၼ်ႈတႃႇႁဝ်း မၼ်းတေဢမ်ႇလွၵ်ႉၼႆၶႃႈၼေႃႈ သင်ၸိူဝ်ႉဝႃႈၶဝ်ၶၢတ်ႇၸၢႆႇၼီႈၶဝ်မိူဝ်ႈလႂ်ၼၼ်ႉၼႃႇၶႃႈၼႃႇ မၼ်းတေလွၵ်ႉၵမ်းသိုဝ်ႈၼႆၶႃႈၼေႃႈ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃးလၢတ်ႈၼႄလၢႆးၸႅတ်ႈတူၺ်းမၼ်းၼႆၶႃႈၼေႃႈ ပေႃးဝႃႈပဵၼ်လုၼ်ႈၼႆႉ ၵမ်ႈၼမ်တေၶၢႆၽုၵ်ႇပရူဝ်ႇမႃးၼႆၶႃႈၼေႃႈ မၢင်ၵေႃႉၵေႃႈတေပႄႇၼီႈယဝ်ႉ ၸင်ႇမႃးၶၢႆၼႆၵေႃႈ မီးလွင်ႈယၢပ်ႇၼႆၶႃႈၼေႃႈ ၵမ်ႈၽွင်ႈဢမ်ႇပႄႇၼီႈသေမႃးၶၢႆၼၼ်ႉ မၼ်းတေမီးလွင်ႈတိတ်းပရူဝ်ႇၼႆၶႃႈၼေႃႈ ၶိူင်ႈလွၵ်ႉၼႆၶႃႈၼေႃႈ တီႈဢၼ်ပဵၼ် BNK 48 ၼႆၶႃႈၼေႃႈ 48 ၼႆၶႃႈၼေႃႈ လုၼ်ႈၼႆႉၵမ်ႈၼမ်ၼႆၶႃႈၼေႃႈ မၼ်းတေလွၵ်ႉၼႆၶႃႈၼေႃႈ J4 J4 Plus ၼႆၶႃႈၼေႃႈ ၼႂ်းရႃးၶႃး 4,900 ပိူၼ်ႈၶၢႆၼႂ်းႁၢင်ႈၼႆၶႃႈၼေႃႈ ၶဝ်တေၵႂႃႇသိုဝ်ႉမႃးမွၵ်ႈ 1,500 2,000 ၸိူင်ႉၼႆၶႃႈၼေႃႈ ယဝ်ႉၵေႃႈ တေၵႂႃႇၸၢႆႇၼီႈၵမ်းဢိတ်းၵမ်းဢိတ်းၼႆၶႃႈၼေႃႈ ၸိူင်ႉၼၼ်ၶႃႈၼေႃႈ ၸႂ်ႉဢိၼ်ႇထိူဝ်ႇၼႅတ်ႉၼႆၶႃႈၼေႃႈ ဢေႃႈၶႃႈ မၼ်းတေတိတ်းၵပ်းသိမ်းၶဝ်ၼႆၶႃႈၼေႃႈ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေလၢတ်ႈၼႄလၢႆးၸႅတ်ႈတူၺ်းမၼ်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၵၢၼ်တင်ႈၶႃႈ တီႈၼႆႈၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ၊ ၶဝ်ႈၵႂႃႇတီႈၵၢၼ်တင်ႈၶႃႈၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈဝႃႈ တီႈၼႆႈၶႃႈၼေႃႈ၊ တီႈပဵၼ်ၶႅပ်းႁၢင်ႈဢၼ်ၼႆႉၼႆႉၶႃႈၼေႃႈ၊ ชีวมาตรและความปลอดภัย ၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ၊ သီႇၵျူဝ်ႇရီႇတီႇ ၼႆႉၶႃႈၼေႃႈ။ ဢေႃႈ ၶဝ်ႈၵႂႃႇတီႈၼႆႈၶႃႈၼေႃႈ။ ယဝ်ႉၵေႃႈ ပေႃးၶဝ်ႈၵႂႃႇတီႈၼႆႈယဝ်ႉၼႆႉၶႃႈၼေႃႈ၊ လူင်းမႃးတၢင်းတႂ်ႈၼႆႉသုတ်းသုတ်းၼႆႉၶႃႈၼေႃႈ၊ မၼ်းတေမီးတီႈဝႃႈ การตั้งค่าความปลอดภัยอื่นๆ ၼႆႉၶႃႈၼေႃႈ၊ Other Security ၼႆႉၶႃႈၼေႃႈ၊ ၵေႃႈၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တေမီးတီႈၼႆႈၼႆႉၶႃႈၼေႃႈ၊ မၼ်းတေမီးဝႃႈ แอปผู้ดูแลอุปกรณ์ ၼႆႉၶႃႈၼေႃႈ၊ ดูแลอุปกรณ์ ၼႆႉၶႃႈၼေႃႈ၊ တီႈဢႅပ်ႉတီႈဢၼ်ၶူပ်ႉၶုမ်ဢုပၵွၼ်းႁဝ်းၶႃႈဝႆႉယူႇၼႆႉၶႃႈၼေႃႈ၊ ၶိူင်ႈထူဝ်းရသပ်းႁဝ်းၶႃႈ ၾူၼ်းႁဝ်းၶႃႈဝႆႉၼႆႉၶႃႈၼေႃႈ။ ႁဝ်းၶႃႈတဵၵ်းၶဝ်ႈမႃးၼႂ်းၼႆႉၼႆႉၶႃႈၼေႃႈ။ မၢင်ဢၼ်ၵေႃႈတေမီး ဢၼ်ၼႆႉတႄႉ မီးၵူႈၶိူင်ႈၼႆႉၶႃႈၼေႃႈ၊ ပေႃးပဵၼ်ၶိူင်ႈသမ်ႇသုင်းၼႆႉၶႃႈၼေႃႈ၊ သမ်ႇသုင်းၼႆႉၼႆႉၶႃႈၼေႃႈ၊ တီႈၼႆႈၵေႃႈတေမီးၵူႈဢၼ်ၼႆႉၶႃႈၼေႃႈ၊ ဢၼ်ပဵၼ်ႁႃဢုပၵွၼ်းၼႆႉၶႃႈၼေႃႈ၊ မိူဝ်ႈၶိူင်ႈႁဝ်းႁၢႆသေ ႁႃၶူၼ်ႉႁႃၶိူင်ႈႁဝ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ မၢင်ပွၵ်ႈၼႆႉ မၼ်းတေမီးဢႅပ်ႉဢၼ်ၼႆႉတိတ်းမႃးၼႆႉၶႃႈၼေႃႈ၊ ဢႅပ်ႉ BNK48 ၼႆႉၼႆႉၶႃႈၼေႃႈ၊ မီးဢႅပ်ႉၼႆႉၼိုင်ႈဢၼ်ၼႆႉၶႃႈၼေႃႈ။ မၼ်းတေမီးပဵၼ်သီ ၸိူင်ႉၶွင်ၼႆႉၼႆႉၶႃႈၼေႃႈ၊ BNK48 ၼႆႉၶႃႈၼေႃႈ၊ တေမီးဢႅပ်ႉၸိူင်ႉၼႆၼိုင်ႈဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈၶိူင်ႈႁဝ်းၶႃႈၼၼ်ႉ လွၵ်ႉၼႆႉၶႃႈၼေႃႈ၊ မၼ်းတေမီးတီႈပဵၼ် Knox Enrollment ၼႆႉၶႃႈၼေႃႈ၊ မၼ်းတေမီး ၸိူင်ႉႁိုဝ်ၶႃႈၼေႃႈ၊ မၼ်းတေမီးတူဝ်လိၵ်ႈၸိူင်ႉၼႆထႅင်ႈထႅဝ်ၼိုင်ႈၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ၊ တေမီး Samsung Knox Enrollment ၼႆႉၶႃႈၼေႃႈ၊ မၼ်းတေမီးတူဝ်လိၵ်ႈၸိူင်ႉၼႆထႅင်ႈထႅဝ်ၼိုင်ႈၼႆႉၶႃႈၼေႃႈ။ ပေႃးဝႃႈမီးတူဝ်လိၵ်ႈၸိူင်ႉၼၼ်ထႅင်ႈထႅဝ်ၼိုင်ႈၼႆတႄႉၵေႃႈ ဢၼ်ၼႆႉလွၵ်ႉၼႆႉၶႃႈၼေႃႈ၊ တိတ်းလွၵ်ႉဝႆႉ တိတ်းပူဝ်းဝႆႉ ဢၼ်ၼႆႉႁူဝ်ပၢၵ်ႇတဵမ်ၼႆႉၶႃႈၼေႃႈ။ ၵူၺ်းၵႃႈ ပေႃးဢမ်ႇမီးၸိူင်ႉၼႆသေဢိတ်းၼႆၵေႃႈ မီးဢၼ်ၼႆႉဢၼ်လဵဝ်ၵူၺ်းၼႆ ဢမ်ႇလွၵ်ႉၼႆၵေႃႈ ႁဝ်းၶႃႈၵေႃႈဢမ်ႇဝႃႈလႆႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်မၼ်းယင်းပႆႇသူင်ႇမႃးၼႆႉၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ၸဝ်ႈၶွင်ၵဝ်ႇမၼ်း ဢၢပ်ႈတေၸၢႆႇၵႃႈဝၼ်းမၼ်းဝႆႉယူႇၼႆႉၶႃႈၼေႃႈ၊ ၸၢႆႇသိုဝ်ႉၼႅတ်ႉသေ ၸႂ်ႉယူႇၵူႈလိူၼ်ၵူႈလိူၼ် တေႃႇပေႃးမူတ်းၼႆႉၶႃႈၼေႃႈ၊ တိုၵ်ႉၸၢႆႇယူႇၼႆႉၶႃႈၼေႃႈ။ ပေႃးဢမ်ႇပႆႇၶၢတ်ႇၸၢႆႇၼႆ မၼ်းတေဢမ်ႇပႆႇသူင်ႇမႃးၼႆႉၶႃႈၼေႃႈ၊ ဢႅပ်ႉဢၼ်ၼၼ်ႉၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈၶၢတ်ႇၸၢႆႇမိူဝ်ႈလႂ်ၼႆႉၼႃႇၶႃႈၼေႃႈ၊ ၵူၼ်းတိတ်းၼီႈၼၼ်ႉၶႃႈၼေႃႈ ၵေႃႈမၼ်းတေသူင်ႇဢႅပ်ႉဢၼ်ၼၼ်ႉမႃးၶဝ်ႈၼႂ်းၶိူင်ႈ ယဝ်ႉၵေႃႈ ပေႃးဝႃႈ ၶၢတ်ႇၸၢႆႇသေ မွၵ်ႈလိူၼ်ပၢႆသွင်လိူၼ်ပုပ်ႉ ၶဝ်ၵေႃႈလွၵ်ႉသူင်ႇၶေႃႈၵႂၢမ်းမႃးသေ လွၵ်ႉႁႂ်ႈၼၼ်ႉၵမ်းသိုဝ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ် ပေႃးႁဝ်းၶႃႈ ၵႂႃႇသိုဝ်ႉၶိူင်ႈမိုဝ်းသွင်ၼႆ ထုၵ်ႇလီၾၢင်ႉသတိတႄႉတႄႉဝႃႈဝႃႈၼႆႉၶႃႈၼေႃႈ။ တီႈဢၼ်ပဵၼ် J4 J4 ပူၵ်ႇၼႆႉၶႃႈ၊ J4 Plus ၼႆႉၶႃႈၼေႃႈ၊ J6 J6 Plus ၼႆႉၶႃႈၼေႃႈ၊ တီႈဢၼ်ဢွၵ်ႇမႂ်ႇၼႂ်းပီ 2019 ၼႆႉၼႆႉၶႃႈၼေႃႈ။ ၵမ်ႈၽွင်ႈမၼ်းတေၶၢႆထုၵ်ႇမႃးသေ တိတ်းၼီႈ တႃႇတေၸၢႆႇၵူႈလိူၼ်ၵူႈလိူၼ်ၼၼ်ႉယူႇၼႆႉၶႃႈၼေႃႈ။ ဢေႃႈၶႃႈ ပေႃးပီႈၼွင်ႉၶဝ်ၵႂႃႇသိုဝ်ႉၺႃးၸိူင်ႉၼၼ်ၼႆၵေႃႈ ပီႈၼွင်ႉၶဝ်လႆႈၵဵင်ႈငိုၼ်းသေလၢႆငိုၼ်းၼႆႉၶႃႈၼေႃႈ။ ပေႃးဝႃႈတီႈတႄႉၼႆႉၶႃႈၼေႃႈ ဢႅပ်ႉ Knox ၼႆႉၼႆႉၶႃႈၼေႃႈ မၼ်းတေမီးမႃးၸဵမ်မိူဝ်ႈလႂ်ၼႆႉၶႃႈၼေႃႈ။ ၵူၺ်းၵႃႈပိူၼ်ႈတေဢမ်ႇၸႂ်ႉလွၵ်ႉၼႆႉၶႃႈၼေႃႈ။ ၵူၺ်းၵႃႈလင်လင်ၼႆႉ မၼ်းတေၸႂ်ႉဢႅပ်ႉဢၼ်ၼႆႉသေ လွၵ်ႉမႃးၼႆႉၶႃႈၼေႃႈ။ မၼ်း ၸိူင်ႉႁိုဝ်ၶႃႈၼေႃႈ မၼ်းတေၸႂ်ႉဢႅပ်ႉဢၼ်ၼႆႉသေ ၸႂ်ႉမႃးတႃႇတေလွၵ်ႉၾူၼ်းၼႆႉၶႃႈၼေႃႈ သေၶၢႆၾူၼ်းထုၵ်ႇၼၼ်ႉၶႃႈၼေႃႈ။ ယဝ်ႉၵေႃႈႁႂ်ႈပိူၼ်ႈၵႂႃႇၸၢႆႇၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၶႃႈၼေႃႈ ဢႅပ်ႉဢၼ်ၼႆႉၶႃႈၼေႃႈ My Knox ၼႆႉၶႃႈၼေႃႈ ဢၼ်ၼႆႉၶႃႈၼေႃႈ သီႇၵျူဝ်ႇရီႇတီႇ ၼႆႉၶႃႈၼေႃႈ။ သမ်ႇသုင်း မၼ်းတေမီးၵူႈတူဝ်ၼႆႉၶႃႈၼေႃႈ။ မိူဝ်ႈၵွၼ်ႇၼႆႉ မၼ်းတေဝႆႉတွၼ်ႈတႃႇပွင်ၵၼ်ၶိူင်ႈလၢႆလၢႆၼႆႉၶႃႈၼေႃႈ။ မိူဝ်ႈလဵဝ် ၵူၼ်းၶၢႆၾူၼ်းတီႈသုၼ်မၼ်း ၶၢႆၾူၼ်းမႂ်ႇၸိူဝ်းၼၼ်ႉၼႆႉၶႃႈၼေႃႈ ပိူၼ်ႈၵေႃႈတေၸႂ်ႉၶေႃႈလီဢၼ်ၼႆႉသေ တေႁဵတ်းႁႂ်ႈ ၽွၼ်ႇၾူၼ်းၶၢႆၼၼ်ႉၶႃႈၼေႃႈ။ ၵေႃႈႁႂ်ႈပိူၼ်ႈၸၢႆႇၵမ်းဢိတ်းၵမ်းဢိတ်းၸိူင်ႉၼၼ်သေ ပၼ်ပိူၼ်ႈၵႂႃႇၸႂ်ႉၾူၼ်းဝႆႉသေ ႁႂ်ႈၸၢႆႇၵူႈလိူၼ်ၵူႈလိူၼ်ဢဝ်ၸိူင်ႉၼၼ်ၼႆႉၶႃႈၼေႃႈ။ ၵူၺ်းၵႃႈမၢင်ၵေႃႉၵေႃႈတေပဵၼ်ဝႃႈလၵ်ႉလိင်းၼႆႉၶႃႈၼေႃႈ ၵႂႃႇဢဝ်ၵႃႈၶၼ်ထုၵ်ႇမႃးသေ ဢဝ်ၵႂႃႇၶၢႆတၢင်ႇလၢၼ်ႉၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈၶၢႆတေႃႇပၼ်တႆးၵေႃႉတႆးသေႇဢၼ်ႁူႉၸၵ်းၼႆႉၶႃႈၼေႃႈ။ ပေႃးဝႃႈပဵၼ်သမ်ႇသုင်းလုၼ်ႈမႂ်ႇတီႈဢၼ်ၸိူဝ်းၼႆႉၼႆႉၶႃႈၼေႃႈ ႁဝ်းၶႃႈတေသိုဝ်ႉတီႈလၢၼ်ႉ ဢမ်ႇၼၼ်ၵေႃႈတေၵႂႃႇသိုဝ်ႉတီႈ ဢူၺ်းၵေႃႉဢူၺ်းသေႇ ဢမ်ႇၼၼ်ၵေႃႈၵူၼ်းတၢင်ႇၵေႃႉ ၵူၼ်းႁူႉၸၵ်းၼႆႉၶႃႈၼေႃႈ မႃးထၢမ်ၶၢႆပၼ်ႁဝ်းၸိူင်ႉၼၼ်ၼႆႉၶႃႈၼေႃႈ။ ထုၵ်ႇလီၾၢင်ႉသတိၼႆႉၶႃႈၼေႃႈ ဝႃႈၵူၼ်းထႆးၶဝ်ၵႂႃႇသိုဝ်ႉမႃးၸိူင်ႉႁိုဝ်ၼႆႉၶႃႈၼေႃႈ မၢင်ပွၵ်ႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးပဵၼ်ၵူၼ်းႁႅင်းၵၢၼ်ၸိူင်ႉႁဝ်းၼႆႉၵေႃႈ တေဢမ်ႇၵႂႃႇသိုဝ်ႉလႆႈၼႆႉၶႃႈၼေႃႈ ဢမ်ႇၽွၼ်ႇလႆႈၼႆႉၶႃႈၼေႃႈ။ မၢင်ၵေႃႉၵေႃႈတေဢမ်ႇၸၢင်ႈၽွၼ်ႇတီႈသုၼ်သမ်ႇသုင်းၼႆႉၶႃႈၼေႃႈ။ ဢေႃႈၶႃႈ ထုၵ်ႇလီတူၺ်းလီလီၼႆႉၶႃႈၼေႃႈ။ ပေႃးဝႃႈပိူၼ်ႈမီးပွင်ႇၶျႃႇၼႆႉၶႃႈၼေႃႈ မီးဝႂ်သဵတ်ႇမၼ်း တီႈဢၼ် လၢတ်ႈၼႄႁဝ်းဝႃႈ ပိူၼ်ႈသိုဝ်ႉမႃးၵႃႈၶၼ်ထုၵ်ႇတွင်ႉၼႆႉၶႃႈၼေႃႈ။ မိူၼ်ၼင်ႇၼႂ်းႁၢင်ႈၶၢႆ 4,900 ၶဝ်ၵေႃႈသိုဝ်ႉမႃး 4,900 ၸိူင်ႉၼၼ် သိုဝ်ႉငိုၼ်းမႃးတဵမ်တဵမ်ၸိူင်ႉၼၼ် ဢမ်ႇၸႂ်ႈဝႃႈၵႂႃႇသိုဝ်ႉထုၵ်ႇမႃးၸိူင်ႉၼၼ်ၼၼ်ႉ တႄႉၵေႃႈ သိုဝ်ႉလႆႈယူႇၼႆၶႃႈၼေႃႈ။ မၼ်းတေဢမ်ႇမီးလွင်ႈသင်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈၸၢႆႇၵႃႈမႃးမူတ်းယဝ်ႉၼႆၶႃႈၼေႃႈ။ ၵေႃႈတေဢမ်ႇမီးၵၢၼ်လွၵ်ႉၽၢႆႇလင်ၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးပၼ်ၾၢင်ႉပီႈၼွင်ႉၶဝ် ၸိူဝ်းယူႇၼႂ်းမိူင်းထႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉမီးၵႃႈၼႆႉၵူၺ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဝၼ်းၼႃႈမႃးမီးၸိူင်ႉႁိုဝ်ၼႆၵေႃႈ တေမႃးလၢတ်ႈၼႄပီႈၼွင်ႉၶဝ်မိူၼ်ၵဝ်ႇၼႆၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ၼႆၶႃႈၼေႃႈ။ ပၼ်ဢဵၼ်ပၼ်ႁႅင်းသေၵမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။